တၢမ်ဢဝ်ၼႆၶႃႈၼေႃႈ၊ ၶႃႈတေတၢမ်ဢဝ် တေၶႂ်ႈသွႆးဢဝ်ၵေႃႈလႆႈၼႆၶႃႈ။ ၶႃႈတေမႃးၶူဝ်ႈ ၶႃႈတေမႃးၶူဝ်ႈ။ ယႃႇမၼ်းႁွမ်ယဝ်ႉ သုၵ်းယဝ်ႉၼႆ ၶႃႈတေသႂ်ႇပုင်ႈမၼ်းယဝ်ႉၶႃႈ ဢၼ်လဵဝ်ၼႆႉ။ ပုင်ႈၶႃႈ ၼႆႉၶႃႈ ၵုင်ႈဢုပ်ႉႁဝ်းၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈထႅင်ႈယဝ်ႉၼႆၶႃႈၼေႃႈ။ ၶႃႈၸၢႆးၶိူဝ်း မိူဝ်ႈၼႆႉတႄႉ ၶႃႈတေဢွၼ်ဢဝ်တႆးၵေႃႉၶဝ် ၵႂႃႇႁဵတ်းၵိၼ်ၵုင်ႈဢုပ်ႉၼႆၶႃႈၼေႃႈ။ ၵုင်ႈဢုပ်ႉ ဢၼ်ၼၼ်ႉၵေႃႈ ၵုင်ႈၶူဝ်ႈၶႃႈ ၵုင်ႈ ႁဵတ်းၵိၼ်ၵုင်ႈၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈၶႃႈသႂ်ႇဢီႈသင်လၢႆလၢႆၼႆၶႃႈၼေႃႈ။ သိုဝ်ႉမႃးၵုင်ႈၸိူင်ႉၼႆၼႆၶႃႈၼေႃႈ ၶႃႈ။ ယဝ်ႉၵေႃႈ ဢၼ်တီႈဢၼ်လူဝ်ႇသႂ်ႇ တီႈဢၼ်ၸမ်ပဵၼ် တီႈဢၼ်လမ်ႇလွင်ႈမၼ်းတႄႉၵေႃႈ တေမီးၼႆၶႃႈ။ မီးႁွမ်လႅင်ၼႆၶႃႈၼေႃႈ။ ႁွမ်လႅင် ၽၵ်းႁွမ် မီး ၽၵ်းမီႇဝူဝ်ႇၼႆၶႃႈၼေႃႈ။ ၶႂ်ႈသႂ်ႇႁူဝ်ယႂ်ႇၵေႃႈလႆႈ ႁူဝ်လဵၵ်ႉၵေႃႈလႆႈၼႆၶႃႈၼေႃႈ။ တႄႇဝႃႈ ႁူဝ်လဵၵ်ႉၸိူင်ႉၼႆ မၼ်းတေဝၢၼ်သေႁူဝ်ယႂ်ႇ ပေႃးမၼ်းတေၸဵမ်းသေၼႆၶႃႈၼေႃႈ။ ယဝ်ႉၵေႃႈ ၽၵ်းၵီးၼႆၶႃႈၼေႃႈ။ ပေႃးဢမ်ႇသႂ်ႇၽၵ်းၵီးၼႆ မၼ်းတေမဵၼ်ၶဵဝ်ႈဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ မီးသၢမ်မဵဝ်းၼႆႉၵူၺ်းၶႃႈ ဢၼ်လမ်ႇလွင်ႈမၼ်းတႄႉၼႆၶႃႈၼေႃႈ။ ဢေႃႈၶႃႈ မႃးႁဵတ်းၵိၼ်ၸွမ်းၵၼ်ၼႆၶႃႈၼေႃႈ။ သင်ဝႃႈၽႂ်လႂ်ပႆႇမေႃႁဵတ်းၼႆၵေႃႈ ႁဵတ်းၵိၼ်ၸွမ်းတူၺ်းလႆႈၼႆၶႃႈၼေႃႈ။ သင်ဝႃႈၽႂ်လႂ်မီးလွၵ်းလၢႆးႁဵတ်း ဢၼ်ၶႅမ်ႉလိူဝ်သေၼႆႉ ဢၼ်လီလိူဝ်သေၼႆႉၼႆၵေႃႈ ၼႄႉၼမ်းလႆႈၼႆၶႃႈၼေႃႈ။ လၢတ်ႈၼႄ ၼႄႉၼမ်းလၢတ်ႈၼႄလႆႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵႄႈပိူၵ်ႇၵုင်ႈ တႃႇတေလႆႈၵိၼ်မၼ်းၼႆႉၵေႃႈ ယၢပ်ႇယူႇၼႆၶႃႈ ၼႆၶႃႈ။ ႁဵတ်းမၼ်းတႄႉဢမ်ႇယၢပ်ႇ တႄႇဝႃႈ ၵႄႈပိူၵ်ႇၵုင်ႈမၼ်းၼႆႉ ယၢပ်ႇ ၵႄႈယၢပ်ႇ ဢမ်ႇပေႃးမေႃၵႄႈၼႆၶႃႈၼေႃႈ။ ပေႃးၵႄႈႁႅင်း ၵုင်ႈမၼ်းသမ်ႉတေလႅဝ်ပႅတ်ႈ။ ယၢပ်ႇယၢပ်ႇယဵၼ်းယဵၼ်း တႃႇတေလႆႈၵိၼ်ၼႆၵေႃႈ တွၼ်ႈၼႆႉ ယဝ်ႉလႄႈ ၽူႈၼႆႉ ၶမ်ႈၼႆႉၼႆႉ။ ၽႂ်လႂ်မေႃၵႄႈ ၽႂ်လႂ်မေႃၵႄႈၼႆၵေႃႈ ၽႂ်လႂ်မေႃၵႄႈ တီႈဢၼ်ငၢႆႈလိူဝ်သေၼႆႉၼႆၵေႃႈ လၢတ်ႈၼႄၽွင်ႈၼႆၶႃႈၼေႃႈ။ ၼႆၶႃႈၵေႃႈ ဢမ်ႇပေႃးမေႃၵႄႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်း တၢင်းမိူင်းႁဝ်းၶႃႈယူႇၼႆႉ ပဵၼ် မိူင်းႁူၺ်ႈမိူင်းလွႆ မၼ်းၵေႃႈ ၵုင်ႈၼႆႉ မၼ်းဢမ်ႇပေႃးလိူင်ႇၼႆၶႃႈၼေႃႈ။ တႄႇဝႃႈမီးၼႆၵေႃႈ မၼ်းမီးယူႇ တႄႇဝႃႈမၼ်းဢမ်ႇလိူင်ႇၼႆၶႃႈၼေႃႈ။ ဢမ်ႇလႃႈလီႈလႆႈၵိၼ်ၼႆၶႃႈၼေႃႈ။ ၵိၼ်ၵေႃႈ ပဵၼ်ၵုင်ႈႁႅင်ႈဝႆႉၼႆၶႃႈၼေႃႈ။ သင်ဝႃႈ ၽႂ်ၶႂ်ႈတူၺ်းလၢႆးၵႄႈမၼ်းၼႆၵေႃႈ ဢၼ်ၼႆႉၶႃႈ မီးသႂ်ႇသွင်ႇၼႆၶႃႈၼေႃႈ။ ၼႆႉၶႃႈ ၸဝ်ႈၶႅင်ႈၼႆၶႃႈၼႃႈ။ ၼႆႉၵေႃႈ ၵုင်ႈမၼ်းၼႆၶႃႈ။ ဝႃႈၼႆၶႃႈ မၼ်းတေမီး ဢၢႆႈၶၢင်ႈလႃႈၼႆႉ ၼႆႉ သေၵေႃႈ တီႈၼႆႈၶႃႈၼႃႈ။ ၼႆႉၶႃႈၼႃႈ ၼႆႉ သေၵေႃႈ ဢဝ်ၵူၺ်ႈၶိုၼ်ႈမႃးၼႆၶႃႈ။ ၸွင်ႇတႆးၵေႃႉၶႃႈ ႁၼ်ႁၼ်ၵူၺ်းၼႃႈ။ ၵႄႈယၢပ်ႇဝႆႉၼင်ႇၵဝ်ႇၼႆၶႃႈ။ တႃႇတေလႆႈၼိုင်ႈတူဝ်တူဝ်ၼႆႉၵေႃႈ ၶႂ်ႈဝႃႈ ၼိုင်ႈတူဝ် 1 ၼႃးထီးယဝ်ႉၼႆၶႃႈၼေႃႈ၊ ၼိုင်ႈတူဝ် 1 မိၼိတ်ႉယဝ်ႉၼႆၶႃႈၼေႃႈ။ ၵႄႈယၢပ်ႇဝႆႉၶႃႈ။ ယဝ်ႉ ယဝ်ႉၶႃႈ။ ယဝ်ႉ ယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈ တေလၢင်ႉၼႆၶႃႈၼေႃႈ၊ တေလၢင်ႉမၼ်းၼႆၶႃႈၼေႃႈ။ ၼႆၶႃႈ ၽၵ်းမီႇႁဝ်းၶႃႈၵေႃႈ ပွၵ်ႇယဝ်ႉယဝ်ႉၼႆၶႃႈၼေႃႈ။ ၶႃႈၵေႃႈ တေသႂ်ႇမီး ႁွမ်လႅင် ဢၼ်ၼၼ်ႉၵေႃႈ ၽၵ်းမီႇဝူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မီး မီႇႁေႃ ယဝ်ႉၵေႃႈ သႂ်ႇၶိင်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေတမ်ဢဝ်ၼႆၶႃႈၼေႃႈ၊ ၶႃႈတေတမ်ဢဝ် တေၶႂ်ႈသွႆးဢဝ်ၵေႃႈလႆႈၼႆၶႃႈၼေႃႈ၊ ၶႂ်ႈသွႆးဢဝ်ၵေႃႈလႆႈ ၶႂ်ႈတမ်ဢဝ်ၵေႃႈလႆႈ တႄႉၶႃႈတေတမ်ဢဝ်ၼႆၶႃႈၼေႃႈ။ မၼ်းတေဢွၼ်ႇလီဢိတ်းၼိုင်ႈၼႆၶႃႈၼေႃႈ။ တၢင်းသုတ်းၵေႃႈ တင်ႈၼမ်ႉမၼ်းႁႂ်ႈမႆႈမႆႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးသႂ်ႇတီႈဢၼ်ၶႃႈတမ်ဝႆႉၵိၼ် ၽၵ်းမီႇ ၽၵ်းႁေႃ ယဝ်ႉၵေႃႈ ၶိင်ၸိူဝ်းၼၼ်ႉၼႆၶႃႈၼေႃႈ တီႈၶႃႈတမ်ဝႆႉ ၶႃႈတေမႃးသႂ်ႇ ၶႃႈတေမႃးၶူဝ်ႈ ၶႃႈတေမႃးၶူဝ်ႈဝႆႉၼႆၶႃႈ။ ၶႃႈ ၼႆၶႃႈ ၶူဝ်ႈႁႂ်ႈမီႇမၼ်းႁွမ်ႁွမ်ၼႆၶႃႈၼေႃႈ။ ၶႃႈ လႆႈသႂ်ႇမီႇမၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵဵပ်းသႂ်ႇၵိရိယႃႇမၼ်းၼမ်ၼမ်ၼႆၶႃႈၼေႃႈ။ ၶူဝ်ႈႁႂ်ႈမၼ်းပေႃးႁွမ်ၼႆၶႃႈၼေႃႈ။ မၼ်းပေႃးဝွပ်ႇၵႂႃႇ ယဝ်ႉၵေႃႈ သႂ်ႇမိၼ်ႉၼႆၶႃႈၼေႃႈ။ ၼႆၶႃႈ ၶႃႈတေသႂ်ႇမိၼ်ႉဢိတ်းၼိုင်ႈၼႆၶႃႈၼေႃႈ။ သႂ်ႇမိၼ်ႉ ယဝ်ႉၵေႃႈ သႂ်ႇမၢၵ်ႇၽိတ်ႉၽွင်ဢိတ်းၼိုင်ႈၼႆၶႃႈၼေႃႈ။ မၢၵ်ႇၽိတ်ႉတႄႉ ၶႃႈဢမ်ႇသႂ်ႇၼမ်ယဝ်ႉၶႃႈ။ ပေႃးဝႃႈ ပေႃးၵိၼ်ၼမ်ၼႆ တွင်ႉၵႆႉပဵၼ်တွင်ႉဢိဝ်ႈ တွင်ႉၸဵပ်းဢိတ်းဢိတ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးသႂ်ႇသီမၼ်းဢိတ်းၼိုင်ႈၼႆၶႃႈၼေႃႈ။ တီႈၵႂၢမ်းမၢၼ်ႈၵေႃႈ ႁွင်ႉဝႃႈ ဢယွင်ႇတိၼ်ႇ ၼၼ်ႉၼႃႇ ယဝ်ႉ ၼႆၶႃႈ တေပဵၼ် မၢၵ်ႇၽိတ်ႉၽွင်ၼႆၼႃႇၶႃႈၼေႃႈ။ ၼႆၶႃႈ မၢၵ်ႇၽိတ်ႉ မၼ်းတေပဵၼ်မၢၵ်ႇၽိတ်ႉလႅင်လႅင်ၼႆၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပိၵ်ႉၾႆးမၼ်းဝႆႉယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းၵေႃႉလဵဝ် ထႆၵေႃႉလဵဝ် မၼ်းယၢပ်ႇဢိတ်းဢိတ်းၼႆၶႃႈၼေႃႈ။ ၵူဝ်မၼ်းၶႅမ်ႉပႅတ်ႈၼႆၶႃႈၼေႃႈ။ ၶႃႈ ၼႆႉၶႃႈ ၵိရိယႃႇမၼ်းႁွမ်ယဝ်ႉ သုၵ်းယဝ်ႉၼႆၶႃႈ တေသႂ်ႇပုင်မၼ်းယဝ်ႉၶႃႈ ဢၼ်လဵဝ်ၼႆႉ ပေႃးဝႃႈ မၼ်းႁႅင်ႈၼႃႇ မေႃႈမၼ်းမႆႈ မၼ်းၸပ်းမေႃႈ မၼ်းပဵၼ်မေႃႈၾႆးၾႃႉ ၸၢၵ်ႇၵႃႈပေႃးဝႆႉၼႆၶႃႈၼေႃႈ။ မၼ်းတေၸပ်းမေႃႈ မၼ်းၵေႃႈလႆႈသႂ်ႇၼမ်ႉဢိတ်းၼိုင်ႈၼႆၶႃႈၼေႃႈ။ တႄႇဝႃႈ ဢၼ်ၼႆႉ ၶႃႈတေဢုပ်ႇႁႂ်ႈမၼ်းႁႅင်ႈႁႅင်ႈၼႆၶႃႈၼေႃႈ။ ၶႃႈတေသႂ်ႇၼမ်ႉၼႆၵေႃႈ ပိူဝ်ႈမၼ်းတေၸပ်းမေႃႈမၼ်းၼႆၶႃႈၼေႃႈ။ တႄႇဝႃႈ ၶႃႈတေဢုပ်ႇဝႆႉႁႂ်ႈၼမ်ႉမၼ်းပေႃးႁႅင်ႈၼႆၶႃႈၼေႃႈ။ ၵေႃႈလႆႈသႂ်ႇၵိူဝ်ၼႆၶႃႈ။ သႂ်ႇၵိူဝ် ၽွင်ဝၢၼ်ၼႆၶႃႈ။ ၵိရိယႃႇမၼ်းၵေႃႈ ဢမ်ႇသႂ်ႇသင်ၼမ် ၵႃႈၼႆႉၵေႃႈ ပေႃးယဝ်ႉၼႆၶႃႈၼေႃႈ။ သႂ်ႇၵိူဝ် ၽွင်ဝၢၼ် ၼႆၶႃႈ။ ပုင်ႁဝ်းၵေႃႈ ၼႃႈတႃမၼ်းတေပဵၼ်ၸိူင်ႉၼႆၼႆၶႃႈ။ တေလႆႈၵႆႉၶူၼ်ႉမၼ်းဢိတ်းၼႆၶႃႈၼေႃႈ၊ ၵူဝ်မၼ်းၸပ်းမေႃႈမၼ်းၼႆၶႃႈၼေႃႈ။ ၼမ်ႉ ၶႃႈသႂ်ႇၼမ်ႉၵႆႉပႆႇႁႅင်ႈၼႆၶႃႈၼေႃႈ၊ ၵေႃႈလႆႈဢုပ်ႇႁႂ်ႈၼမ်ႉမၼ်းႁႅင်ႈႁႅင်ႈၼႆၶႃႈၼေႃႈ။ ၼႆႉၶႃႈ ၵုင်ႇဢုပ်ႇၼႆႉၶႃႈ ၵုင်ႇဢုပ်ႇ။ ၸၢမ်းသႂ်ႇတူၺ်း။ ဢေႃႈၶႃႈ ၼႆႉၶႃႈ ပုင်ႈၶႃႈၵေႃႈ ၼမ်ႉမၼ်းႁႅင်ႈယဝ်ႉၼႆၶႃႈၼေႃႈ။ ၼမ်ႉၵေႃႈႁႅင်ႈယဝ်ႉ ၵမ်းၼႆႉၼႆၶႃႈ တေမိူၼ်ၼႆၼႆၶႃႈ။ ဢၼ်ၼႆႉ သင်ဝႃႈမီးမၢၵ်ႇၽိတ်ႉၶဵဝ်ၼႆ ဢဝ်မၢၵ်ႇၽိတ်ႉၶဵဝ်မႃးသႂ်ႇသေယဝ်ႉၵေႃႈ ဢုပ်ႇဝႆႉၵမ်းဢွၼ်ႇ ၼႆၵေႃႈ ပုင်ႈၼႆၵေႃႈ မၼ်းသီမၼ်းတေၶႅမ်ႉၼႆၶႃႈၼေႃႈ။ မၼ်းၵေႃႈတေမီးမၢၵ်ႇၽိတ်ႉၶဵဝ်ပႃးႁေၼႆၶႃႈၼေႃႈ။ မၼ်းတေႁၢင်ႈလီၼႆၶႃႈၼေႃႈ။ မၼ်းတေႁၢင်ႈလီ တႄႉၵေႃႈ ပိူဝ်ႈဝႃႈ ၶႃႈၵိၼ် ၵေႃႈပိူဝ်ႈဝႃႈ ၵူၼ်းယိင်းၵိၼ်ၽဵတ်း ဢမ်ႇပေႃးလႆႈၼႆ ဢမ်ႇလႆႈသႂ်ႇယဝ်ႉၼႆၶႃႈၼေႃႈ။ ၶႃႈသႂ်ႇဢိတ်းဢွၼ်ႇၵူၺ်း ၵိၼ်ၽဵတ်းယဝ်ႉ တွင်ႈၸဵပ်းၼႆၶႃႈၼေႃႈ တွင်ႈၵႅၼ်ႇၼႆၶႃႈၼေႃႈ။ ၶႃႈၵေႃႈ ဢမ်ႇလႆႈသႂ်ႇယဝ်ႉၶႃႈ။ မၼ်းၵေႃႈႁႅင်ႈယဝ်ႉၼႆၶႃႈၼေႃႈ။ ၼမ်ႉႁႅင်ႈယဝ်ႉၵေႃႈ တေလႆႈၶူၼ်ႈမၼ်းႁႂ်ႈၼႆ တိၵ်းတိၵ်း ပေႃးဢမ်ႇၸႂ်ႈၸိူင်ႉၼၼ် တေၸပ်းမေႃႈမၼ်းၼႆၶႃႈၼေႃႈ။ ၶႃႈ ၼႆႉၶႃႈ ၵုင်ႇဢုပ်ႇႁဝ်းၼႆႉၶႃႈ။ ပေႃးဝႃႈၼမ်ႉမၼ်းတေႁႅင်ႈယဝ်ႉ ႁဝ်းၶႃႈတေပုင်ယဝ်ႉၼႆ သင်ဝႃႈၽႂ်လႂ်ၶႂ်ႈသႂ်ႇမၢၵ်ႇၽိတ်ႉၶဵဝ်သေၼႆၵေႃႈ တေႁၢင်ႈလီ မၼ်းတေၵိၼ်ၵေႃႈတေဝၢၼ်ၼႆၶႃႈၼေႃႈ။ တႄႇဝႃႈၶႃႈတေဢမ်ႇသႂ်ႇယဝ်ႉ ၵွပ်ႈပိူဝ်ႈဝႃႈၵူၼ်းယိင်းၶႃႈ ၵိၼ်ၽဵတ်းဢမ်ႇပေႃးလႆႈၼႆၶႃႈၼေႃႈ။ ၵိၼ်ၽဵတ်းယဝ်ႉၵေႃႈ တွင်ႈၸဵပ်းၼႆၶႃႈၼေႃႈ၊ တွင်ႈၸဵပ်းတွင်ႈၵႅၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇၽၵ်းၵီႈသေ ပုင်ယဝ်ႉၼႆၶႃႈၼေႃႈ။ ၶႃႈ ၽၵ်းၵီႈမၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ သင်ဝႃႈၽႂ်လႂ်ၵျိူၵ်ႈ ဢမ်ႇပေႃးၵျိူၵ်ႈၵိၼ်ၼႆၵေႃႈ သႂ်ႇၵေႃႈလႆႈၼႆၶႃႈၼေႃႈ။ တႄႇဝႃႈၶႃႈတႄႉ ၶႃႈၵျိူၵ်ႈၵိရိယႃႇမၼ်းၼမ်ၼမ်ၼႆၶႃႈၼေႃႈ။ ၶႃႈ ၼႆၶႃႈ။ ဢူဝ်ႇၶေႇ ပုင်ၶႃႈ။ ၵုင်ႇဢုပ်ႇၼႆၶႃႈ။ ဢလူဝ်ႇ ႁွမ်ၼႃႇယဝ်ႉၶႃႈ မိူဝ်ႈလဵဝ်ၼႆႉ။ တွၼ်ႈၼႆႉ ၸိမ်ႈလူၺ်ႈၵိရိယႃႇမၼ်းၼႃႇ ထိုင်လဵဝ်ၼႃႇ။ ၼႆႉၶႃႈ။ သင်ဝႃႈ ၽႂ်လႂ်ၶႂ်ႈၵိၼ်ၼႆၵေႃႈ ႁဵတ်းၸွမ်းတူၺ်းလႆႈၼႆၶႃႈၼေႃႈ၊ ႁဵတ်းၸွမ်းတူၺ်းလႆႈ ဝၢၼ်ယူႇၼႆၶႃႈၼေႃႈ။ သင်လႆႈၵေႃႈ လႆႈသေ ႁဝ်းၶဝ်ႁၼ်ဝႃႈ ငဝ်းႁၢင်ႈသဵင် ဢမ်ႇၼၼ်ၵေႃႈ ဝီႇတီႇဢူဝ်ႇဢၼ်ၼႆႉ မီးၽွၼ်းလီ ပုၼ်ႈတႃႇ လႆႈၵေႃႈ လႆႈသေ ပီႈပီႈၼွင်ႉၼွင်ႉႁဝ်းၶဝ်ယူႇ။ ပေႃးဝႃႈၸိူင်ႉၼႆၸိုင် ယႃႇလိုမ်းတဵၵ်းတိတ်းတၢမ်းပၼ်ၶႃႈႁဝ်း ၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈ လႆႈၵေႃႈ လႆႈသေ ႁဝ်းၶဝ်ႁၼ်မႅၼ်ႈ ၼႂ်းၾဵတ်ႉပုၵ်ႉ တီႈဢၼ်ၶႃႈသျႄးလူင်းၵႂႃႇ ပေႃးဝႃႈၸိူင်ႉၼႆၸိုင် တီႈဢၼ်ၶႃႈသျႄးလူင်းၵႂႃႇ ပိုၼ်ၽႄႈလူင်းၵႂႃႇ ပေႃးဝႃႈၸိူင်ႉၼႆၸိုင် လႆႈၵေႃႈ လႆႈသေ ႁဝ်းၶဝ် ပီႈပီႈၼွင်ႉၼွင်ႉႁဝ်းၶဝ် ၶႂ်ႈတဵၵ်းတိတ်းတၢမ်းပၼ် ၶႂ်ႈတဵၵ်းပၼ်ႁႅင်းၸႂ်ပၼ် ၸိူင်ႉၼႆ ယဝ်ႉၵေႃႈ တဵၵ်းဢမ်ႇလႆႈ ပေႃးဝႃႈၸိူင်ႉၼႆၸိုင် ႁႂ်ႈလႆႈၵေႃႈ လႆႈသေ ပီႈပီႈၼွင်ႉၼွင်ႉႁဝ်းၶဝ် ၶဝ်ႈၵႂႃႇ ၼႂ်းယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈၶဝ်ႈၵႂႃႇဝႃႈ SAI ယဝ်ႉၵေႃႈ ႁၢင်ႇဢိတ်းၼိုင်ႈ ယဝ်ႉၵေႃႈ KHAY ၼႆၶႃႈ။ ယဝ်ႉၵေႃႈ ၶျွင်ႈၶႃႈႁဝ်းၵေႃႈ တေၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ လႆႈၵေႃႈ လႆႈသေ ပီႈပီႈၼွင်ႉၼွင်ႉႁဝ်းၶဝ်ၵေႃႈ တေတဵၵ်းတိတ်းတၢမ်းပၼ်လႆႈ တဵၵ်းထုၵ်ႇၸႂ်ပၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းလီယိၼ်းၸူမ်း လႆႈၵေႃႈ လႆႈသေ ပီႈပီႈၼွင်ႉၼွင်ႉႁဝ်းၶဝ် တီႈဢၼ်မႃးတဵၵ်းတိတ်းတၢမ်း တဵၵ်းပၼ်ႁႅင်းၸႂ်ၶႃႈ ၼႂ်းႁွင်ႈယူႇထုပ်ႉၶႃႈႁဝ်း ၸၢႆးၶိူဝ်း မိူဝ်ႈလဵဝ် ယွတ်ႈၵူၼ်းတိတ်းတၢမ်းမၼ်းၵေႃႈ မီး 80 ယဝ်ႉၼႆၶႃႈၼေႃႈ။ ၶႃႈၸူမ်းတႄႉတႄႉၼႆၶႃႈ 80 ယဝ်ႉၼႆၶႃႈၼေႃႈ။ 80 ၵေႃႈ ပေႃးတၼ်းဝႃႈ မီးၵူၼ်းတိတ်းတၢမ်းပဵၼ် 800 800 ယဝ်ႉၼႆၶႃႈၼေႃႈ။ ၶႃႈယိၼ်းလီယိၼ်းၸူမ်းတႄႉတႄႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။